မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ပၢင်တိုၵ်းသိုၵ်း RCSS လႄႈ SSPP ၼႂ်းၸႄႈဝဵင်းၵေးသီးၼႆႉ ပႆႇယဵၼ်လႄႈ ၵူၼ်းဝၢၼ်ႈပၢႆႈၽေးသိုၵ်း ၼႂ်းၸႄႈဝဵင်းၵေးသီး ၶိုၼ်းဢွၼ်ၵၼ်ပၢႆႈမႃးထႅင်ႈပွၵ်ႈၵမ်းသွင် ႁူဝ်ၵူၼ်းတေမီးမွၵ်ႈ 1000 ပၢႆ လႆႈႁူႉၼင်ႇၼႆ။ ၶဝ်ဝႃႈ မိူၼ်ၸိူင်ႉႁူဝ်ပူင်ႇၼႆႉ မၼ်းၶမ်ႈၽွင်ႈဢေႃႈ မၼ်းတေမႃးတၢင်းၼႆႉ ၶမ်ႈၽွင်ႈဢေႃႈ တေၵႂႃႇတၢင်းမိူင်းၼၢင်းၼေႃႈ။ ဢၼ်မႃးတၢင်းၵေးသီးၼႆႉ ၼမ်တႄႉ ဢိူင်ႇၼွင်သွမ်းလႄႈ မိူင်းၵဝ်ႇ။ ၼႆႉမၼ်း 580 ပၢႆ ၼွင်သွမ်းၼႆႉမီး 500 ပၢႆ။ သဵၼ်ႈမၢႆဢၼ်မိူဝ်ႈဝႃး တေႃႇထိုင်ၵၢင်ၶမ်ႈၼႆႉၼေႃႈ ဢၼ်ပၢႆႈမႃးၼႂ်းၶမ်ႈၽွင်ႈၼႆႉ မၼ်းမီးထႅင်ႈ မၼ်းလိူဝ်မႃးထႅင်ႈသွင်ၵျွင်းၼေႃႈ ၼွင်ႉၵျွင်းလွႆသႅင်လႄႈ ၵျွင်းမိူင်းလိၼ်ၼႆႉ ၸႃႉၸိူဝ်းၼၼ်ႉၼႃႇ မီးထႅင်ႈ ၵႃႈၼၼ်ႉၵေႃႈ တေမီး 200 ပၢႆ သမ်ႉ 300 ၸိူဝ်းၼၼ်ႉ ၵႃႈၼၼ်ႉၵေႃႈ သမ်ႉၶဝ်ႈမႃးၼႂ်းဝဵင်းၼၼ်ႉၼႃႇၼေႃႈ။ တေမီးမွၵ်ႈ 1000 300 400 ၸိူဝ်းၼၼ်ႉ တေလႆႈမီးဢဝ်ၼေႃႈ။ ၵူၼ်းပၢႆႈၽေး ဢၼ်ပၢႆႈမႃးပွၵ်ႈၼႆႉတႄႉ ၼမ်လိူဝ်ပွၵ်ႈဢွၼ်တၢင်း ယွၼ်ႉဝႃႈ ၸုမ်းသိုၵ်းဢွၼ်ၵၼ်မိူဝ်းယူႇၼႂ်းဝၢၼ်ႈၼႂ်းသူၼ်ၵူၼ်းဝၢၼ်ႈလႄႈ ၵူၼ်းဝၢၼ်ႈၵေႃႈဢမ်ႇႁတ်းယူႇသေ ဢွၼ်ၵၼ်ငိူင်ႉပၢႆႈတင်းႁိူၼ်းတင်းယေး ဝႃႈၼႆ။ တေႃႈလဵဝ်တႄႉ လႆႈဝႃႈၼမ်ၵႂႃႇၼၼ်ႉၼေႃႈ။ မၼ်းၼႆႉၼႆႉ တေႃႈလဵဝ် ၶွင်မိူဝ်ႈၵူႈပွၵ်ႈၼႆႉ မၼ်းၼိုင်ႈႁိူၼ်းၼႆႉ ပိူၼ်ႈပၢႆႈၼႆႉ ပိူၼ်ႈပၢႆႈ ပေႃးမီးႁႃႈၵေႃႉၼႆႉ ပိူၼ်ႈပၢႆႈသၢမ်ၵေႃႉ ၸိူင်ႉၼၼ်ၼႃႇ။ တေႃႈလဵဝ်တႄႉ ၶႂ်ႈပၢႆႈဝႃႈ ၶႂ်ႈပၢႆႈၵႂႃႇ တင်းႁိူၼ်းတင်းႁိူၼ်းၼႆႉ တေလႆႈမၼ်းၼမ်ၼေႃႈ။ ဢေႃႈ ၼႆႉၼႆႉ ၶဝ် သူၼ်မွၼ်းၼႆႉ ပိူၼ်ႈၼမ်ၸႂ်ငိူင်ႉဝႄႈၼႆႉ ႁႂ်ႈဢွၵ်ႇပၢႆႈမူတ်းမူတ်းၼႆႉ ၶွင်ၼႂ်းသူၼ်ဝၢၼ်ႈသူၼ်မွၼ်းၼႆႉ မၼ်းၵၼ်ၶဝ်တင်ႈမၢၵ်ႇလူင်ၶဝ်ဝႆႉ သမ်ႉၵူၼ်းသိုၵ်းသမ်ႉ ပႆႇယူႇၼမ်ၼႃႇလႃႈၼႆၵေႃႈ မၼ်းၵူဝ်ၼၼ်ႉ ၵူဝ်ပိူၼ်ႈ တင်းၶဝ်ၵေႃႈ မၼ်းယိုဝ်းမႃးၼႆၵေႃႈ ႁႂ်ႈငိူင်ႉဝႃႈတီႈၼႆႈၵေႃႈ တႄႉလႆႈဢွၼ်ၵၼ်တေႃႇၽူႈတိုၵ်း ၵမ်ႈၽွင်ႈၵေႃႈ တိုၵ်ႉမိူဝ်းႁပ်ႉၵၼ်ထႅင်ႈၼၼ်ႉၼေႃႈ။ ၶႃႈ ဝၢၼ်ႈသူၼ်မွၼ်းတႄႉ ပဵၼ်တီႈၽႂ် ၽွင်းၼႆႉ ပဵၼ်ၶၢဝ်းႁဵတ်းသူၼ်ႁဵတ်းၼႃး ၵူၼ်းဝၢၼ်ႈၵူၼ်းမိူင်းမၢင်တီႈတႄႉ ဢွၼ်ၵၼ်ႁဵတ်းၼႃးယူႇသေတႃႉ တွၼ်ႈတႃႇၵူၼ်းဝၢၼ်ႈၼႂ်းၸႄႈဝဵင်းၵေးသီးတႄႉ လိူဝ်သေဢမ်ႇၸၢင်ႈႁဵတ်းၵၢၼ်သင်သေဢမ်ႇၵႃး ဢွၼ်ၵၼ်လႆႈပၢႆႈၽေးမႃးယူႇၸွမ်းဝတ်ႉဝႃးၽႃသိူဝ်ဝႆႉ။ ၾၢႆႇၼိုင်ႈ တင်းပဵၼ်ၶူဝ်ႇဝိတ်ႉ 19 ၶိုၼ်းၽႄႈလၢမ်းမႃးႁၢဝ်ႈႁႅင်း ပဵၼ်ဢၼ်လီမႆႈၸႂ် တွၼ်ႈတႃႇၵူၼ်းပၢႆႈၽေးသိုၵ်း တီႈဢၼ်လႆႈမႃးယူႇႁူမ်ႈၵၼ်ၼၼ်ႉတႄႉတႄႉ။ မေႃယႃ CDM မိူင်းတႆးပွတ်းၸၢၼ်းၵေႃႉၼိုင်ႈ တူၵ်းတၵ်ႉလၢတ်ႈၼင်ႇၼႆ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ မႂ်ႇသုင်ၶႃႈ။